သဵင်ၶႃႈ ၶၢဝ်ႇတၢင်တူဝ် ၸုမ်းႁႃႈ တေမႃးသပ်းလႅင်းၼႄ ႁူဝ်ၶေႃႈဢၼ်ဝႃႈ comparation adjective ၼႆၶႃႈ adjective ၼႆၶႃႈ။ တွၼ်ႈတႃႇတေတႅၵ်ႈၼိူင်း ၵူၼ်းသွင်ၵေႃႉ ဢမ်ႇၼၼ် ၶူဝ်းၶွင်သွင်ဢၼ် ႁဝ်းတေၸႂ်ႉ comparative ဢၼ်လုၵ်ႉတီႈ adjective မႃးၼၼ်ႉယဝ်ႉ။ တွၼ်ႈတႃႇတေပဵၼ် comparation ၼၼ်ႉ တေထႅမ် er တီႈ adjective ၼၼ်ႉၶႃႈ။ သင်ဝႃႈ ႁဝ်းတေတႅၵ်ႈၼိူင်းၵၼ် ၵူၼ်းသွင်ၵေႃႉ ဢမ်ႇၼၼ် ၶူဝ်းၶွင်သွင်ဢၼ် ႁဝ်းတေၸႂ်ႉ comparative ဢၼ်လုၵ်ႉတီႈ adjective ၼၼ်ႉမႃး။ တွၼ်ႈတႃႇတေပဵၼ် comparative တွၼ်ႈတႃႇတေပဵၼ် comparation ၼၼ်ႉ ႁဝ်းတေထႅမ် er တီႈ adjective ၼႆႉ မိူၼ်ၸိူင်ႉၼႆၶႃႈ။ တွၼ်ႈတႃႇတေပဵၼ်မႃးတူဝ်ၼႆႉ ႁဝ်းတေထႅမ် er တီႈ adjective ၼႆႉၶႃႈ။ တွၼ်ႈတႃႇတေပဵၼ်မႃး comparative ၼႆႉ ႁဝ်းတေထႅမ် er တီႈ adjective မိူၼ်ၼင်ႇ the dark ႁဝ်းတေထႅမ်တီႈၼႆႈ er darker မိူၼ်ၸိူင်ႉၼႆၵေႃႈ light lighter မိူၼ်ၸိူင်ႉၼႆၶႃႈ။ တေႃႇမၢႆတွင်း ၶေႃႈၵႂၢမ်းဢၼ်ဝႃႈ than ၼၼ်ႉ than ၼႆႉ ႁဝ်းတေၵႆႉၵႆႉၸႂ်ႉ တွၼ်ႈတႃႇတႅၵ်ႈၼိူင်း ၶူဝ်းၶွင်သွင်ဢၼ် ဢမ်ႇၼၼ် ၵူၼ်းသွင်ၵေႃႉ မိူၼ် ပိူင်တႅၵ်ႈမၼ်းၵေႃႈ ဢၼ်ၼႆႉၶႃႈ တူဝ် than ဢၼ်ၼႆႉ ႁဝ်းတေၸႂ်ႉ တွၼ်ႈတႃႇတေတႅၵ်ႈၼိူင်းၵၼ် ၵူၼ်းသွင်ၵေႃႉၶႃႈ။ လႅင်းသႂ် is fatter than သႅင်မိူင်း။ လႅင်းသႂ်ၼႆႉ ပီးလိူဝ်သေ သႅင်မိူင်းၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈ ပိူင်တႅၵ်ႈမၼ်း ဢၼ်ၼႆႉၶႃႈ သႅင်ဢွၼ်ႇ hair is longer than ၼွင်ႉလၢဝ်။ ၶူၼ်ႁူဝ်သႅင်ဢွၼ်ႇ ယၢဝ်းလိူဝ်ၼွင်ႉလၢဝ်ၼႆၶႃႈ။ ၶႃႈ ၶႃႈ တေမႃးသပ်းလႅင်းၼႄ superlative form ၼႆၶႃႈၼေႃႈ။ မႃးၵႆႉၵႄႈ မႃးသပ်းလႅင်းၼႄၵႂႃႇဝႃႈ comparative form ၼႆႉ တေတႅၵ်ႈၼိူင်းသွင်ၵေႃႉၶႃႈၼေႃႈ။ Superlative form ၼႆႉ ၶႃႈ တေတႅၵ်ႈၼိူင်းၼႄ ၵူၼ်းသၢမ်ၵေႃႉ လႄႈ ၶူဝ်းၶွင်သၢမ်ဢၼ်ၶႃႈ။ ပေႃးႁဝ်းတႅၵ်ႈၼိူင်း ၵူၼ်းသၢမ်ၵေႃႉ လႄႈ ၶူဝ်းၶွင်သၢမ်ဢၼ် ဢၼ်ၼၼ်ႉ ၶိုၼ်ႈလိူဝ်ၵႂႃႇၸိူင်ႉၼၼ် မၼ်းတေပဵၼ်မႃး superlative form ၶႃႈၼေႃႈ။ ပေႃးႁဝ်းၶႂ်ႈလႅၵ်ႈပၼ် superlative form ၼၼ်ႉ ႁဝ်းသႂ်ႇပၼ် est ၶႃႈၼေႃႈ။ ႁဝ်းသႂ်ႇပၼ် est ဢၼ်ပဵၼ်မၢႆတွင်းၶႃႈ။ မၢႆတွင်း ၶေႃႈၵႂၢမ်းဢၼ်ဝႃႈ the ၼၼ်ႉ မၼ်းတေမႃးတင်း superlative form ၶႃႈၼေႃႈ။ ဢၼ်ၼႆႉ မၼ်းပဵၼ်ပိူင်တႅၵ်ႈၼေႃႈ ၼႆၶႃႈ။ ၼႆၶႃႈ မၼ်းပဵၼ်ၼႆၶႃႈ example ၶႃႈသုင် ယဝ်ႉၵေႃႈ သႅင်မိူင်း တေသုင်လိူဝ်ဢိတ်းၼိုင်ႈ။ ၵူၺ်းၵႃႈ ၸၢႆးလႅင်းသႂ် သုင်လိူဝ်သုတ်းၼႆၶႃႈ။ ဢၼ်ပဵၼ် ဢၼ် the ၼႆႉ မၼ်းပဵၼ်မႃးတင်း superlative ၶႃႈၼေႃႈ၊ မၼ်းပဵၼ်မႃးတင်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းမီးတၢင်းလင်ၶႃႈ၊ ဢၼ်ပဵၼ် the ၼႆႉ ပဵၼ်မီးတၢင်းလင်ၼႆၶႃႈ။ ပွင်ႇၸႂ်ၶွင်ႁဝ်းၶႃႈ။ ယဝ်ႉၵေႃႈ ပဵၼ်မီးထႅင်ႈဢၼ်ၶႃႈ။ ပေႃး adjective မၼ်းသုတ်းဝႆႉ e ၼႃႇ ႁဝ်းတေထႅမ်သႂ်ႇပၼ် r ၶႃႈ။ တႃႇႁႂ်ႈမၼ်းလႅၵ်ႈပဵၼ် comparative ႁဝ်းတေသႂ်ႇပၼ် r ၶႃႈ။ ပေႃးႁဝ်းၶႂ်ႈလႅၵ်ႈပဵၼ် superlative သမ်ႉ ႁဝ်းတေသႂ်ႇပၼ် st ၶႃႈ။ ၸိူင်ႉၼႆၶႃႈ။ ဢၼ်ပိူင်တႅၵ်ႈၵေႃႈမီး nice ၶႃႈၼေႃႈ။ ၶႃႈၼေႃႈ။ Nice ၼႆႉတေပဵၼ် adjective ၶႃႈ။ Nicer ၼႆႉတေပဵၼ် comparative ၶႃႈ။ ဢၼ်ပဵၼ် nicest ၼႆႉတေပဵၼ် superlative ၶႃႈ။ ထႅမ်သႂ်ႇပၼ် r လႄႈ st ၶႃႈ။ ယဝ်ႉၵေႃႈ ယၢင်ႇၼႆၶႃႈ။ Adjective ၼႆႉ ပေႃး adjective မၼ်းပဵၼ်တူဝ်ပွတ်း ယဝ်ႉၵေႃႈ ဢွၵ်ႇသဵင်လဵဝ် ၼႆၶႃႈ။ တူဝ်ပွတ်း ယဝ်ႉၵေႃႈ ဢွၵ်ႇသဵင်လဵဝ် သမ်ႉသုတ်းဝႆႉ consonant ယဝ်ႉၵေႃႈ ၼႂ်းၵၢင်မၼ်း တေမီးဝႆႉ vowel sound ၶႃႈၼေႃႈ။ Vowel sound e, i, o, u ၼၼ်ႉၶႃႈၼေႃႈ။ ႁဝ်းတေသႂ်ႇပၼ် consonant sound သွင်တူဝ် တၢင်းလင် vowel sound ၼၼ်ႉၶႃႈၼေႃႈ။ ႁဝ်းတေသႂ်ႇပၼ်သွင်တူဝ်ၶႃႈ။ လႄႈ ပေႃးႁဝ်းၶႂ်ႈလႅၵ်ႈပဵၼ် comparative ႁဝ်းတေသႂ်ႇပၼ် ER။ ပေႃးပဵၼ် သုပ်ႉပႃႇရဵတ်ႉထိပ်ႉၵေႃႈ မိူၼ်ဢၼ်ၵဝ်ႇၼႆႉၶႃႈ EST ၼႆၶႃႈ။ မိူၼ်ၸိူင်ႉပိူင်တႅၵ်ႈၵေႃႈ သႅတ်ႉ ၼႆၶႃႈၼေႃႈ။ သႅတ်ႉ သႅတ်ႉတိူဝ်ႇ သႅတ်ႉတိတ်ႉ ၼႆၶႃႈၼေႃႈ။ ဢၼ်ပဵၼ် မၼ်း ၼၼ်ႉတေပဵၼ် ဝၢဝ်ႇသဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ၶွၼ်ႇသွၼ်ႇၼႅၼ်ႉၼၼ်ႉလႄႈ ဢၼ်ၼႆႉပဵၼ် ဝၢဝ်ႇ ဢၼ်ၼႆႉပဵၼ် ၶွၼ်ႇသွၼ်ႇၼႅၼ်ႉ။ ႁဝ်းတေသႂ်ႇပၼ် ၶွၼ်ႇသွၼ်ႇၼႅၼ်ႉ သွင်တူဝ်ၶႃႈ။ ယဝ်ႉၵေႃႈ ႁဝ်းသႂ်ႇပၼ် ER ယဝ်ႉၵေႃႈ တေပဵၼ်မႃး ၶွမ်ႇပႃႇရဵတ်ႉထိပ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ။ ယဝ်ႉၵေႃႈ မၼ်းတေပဵၼ်မႃး သုပ်ႉပႃႇရဵတ်ႉထိပ်ႉၶႃႈၼေႃႈ။ ပွင်ႇၸႂ်ၶႃႈ။ ယဝ်ႉၵေႃႈ တေမီးထႅင်ႈဢၼ်ၶႃႈ ဢႅတ်ႉၸႅၵ်ႉထိပ်ႉ ဢၼ်သုတ်းဝႆႉ Y ယဝ်ႉၵေႃႈ ႁဝ်းတေသႂ်ႇပၼ် ႁဝ်းတေလၢႆႈပၼ် ႁဝ်းတေလၢႆႈသႂ်ႇပၼ် I ႁဝ်းတေသႂ်ႇ ႁဝ်းတေလၢႆႈ Y ၼႆႉ သႂ်ႇပၼ် I ယဝ်ႉၵေႃႈ သႂ်ႇပၼ် ER ၶႃႈ ႁႂ်ႈမၼ်းပဵၼ် ၶွမ်ႇပႃႇရဵတ်ႉထိပ်ႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁဝ်းၶႂ်ႈလၢႆႈ သုပ်ႉပႃႇရဵတ်ႉထိပ်ႉ ႁဝ်းတေသႂ်ႇပၼ် EST ၼႆၼႃႇၶႃႈ။ Easy, easier, easiest ဢၼ်ၼၼ်ႉပဵၼ် ဢႅတ်ႉၸႅၵ်ႉထိပ်ႉ ဢၼ်ၼၼ်ႉပဵၼ် ၶွမ်ႇပႃႇရဵတ်ႉထိပ်ႉ ဢၼ်ၼၼ်ႉပဵၼ် သုပ်ႉပႃႇရဵတ်ႉထိပ်ႉၶႃႈ။ ႁဝ်းသႂ်ႇပၼ် TY ၼႆႉ ႁဝ်းလႅၵ်ႈသႂ်ႇပၼ် I ၼေႃႈ ႁဝ်းဝႆႉၶၢဝ်းဝႃႈၵႂႃႇ။ ယဝ်ႉၵေႃႈ ၶွမ်ႇပႃႇရဵတ်ႉထိပ်ႉ တႃႇႁဝ်းလႅၵ်ႈပဵၼ် ၶွမ်ႇပႃႇရဵတ်ႉထိပ်ႉၼႆႉ ႁဝ်းလႆႈသႂ်ႇ ER ၶႃႈ။ ယဝ်ႉၵေႃႈ သုပ်ႉပႃႇရဵတ်ႉထိပ်ႉၼႆႉ ႁဝ်းလႆႈသႂ်ႇပၼ် EST ၶႃႈ။ ယဝ်ႉၵေႃႈ ဢၼ်သုတ်းထၢႆႉၶႃႈၼေႃႈ မႃးလၢတ်ႈၼႄလွင်ႈ more လႄႈ most ၶႃႈၼေႃႈ။ More လႄႈ most ဢၼ်တႅၵ်ႈၼိုင်ႈ သွင်သဵင်ၶႃႈ။ ဢၼ်တူဝ်လဵၵ်ႉ ဢၼ်ဢွၵ်ႇသွင်သဵင်ၶႃႈ လႄႈ ဢၼ်ဢွၵ်ႇသၢမ်သဵင်ၵေႃႈ ႁဝ်းတေၸႂ်ႉ more လႄႈ most မိူၼ်ၵၼ်ၼႆၶႃႈ။ မၼ်းၸိူင်ႉ မိူၼ်တႅၵ်ႈၵေႃႈ handsome ၼႆၶႃႈၼေႃႈ။ ဢေႃႈ handsome ၼႃႇ တေပဵၼ် adjective more handsome ၼႃႇ။ Handsome ၼႃႇၼေႃႈ ပေႃးဢွၵ်ႇသွင်သဵင်ၼႆၶႃႈၼေႃႈ handsome ၼႃႇၼေႃႈ။ More handsome ၼႃႇ မၼ်းလႅၵ်ႈပဵၼ် comparative ယဝ်ႉၶႃႈ။ The most handsome ၼႃႇၼေႃႈ မၼ်းပဵၼ် superlative ၶႃႈ။ ဢၼ်ဢွၵ်ႇသၢမ်သဵင်ၵေႃႈ ႁဝ်းတေၸႂ်ႉ more and most ႁဝ်းတေၸႂ်ႉ more လႄႈ most မိူၼ်ၵၼ်ၼႆၶႃႈ။ မိူၼ်ၸိူင်ႉဝႃႈ comfortable, comfortable ဢၼ်ၼၼ်ႉၵေႃႈ မၼ်းတေဢွၵ်ႇသၢမ်သဵင်ၶႃႈၼေႃႈ။ ဢၼ်ၼၼ်ႉ သမ်ႉဢွၵ်ႇသွင်သဵင်ၵေႃႈ ၸႂ်ႉ more လႄႈ most ၵၼ်ၼႃႇၶႃႈ။ ဢၼ်ဢွၵ်ႇသၢမ်သဵင်ၵေႃႈ ႁဝ်းၸႂ်ႉ more လႄႈ most မိူၼ်ၵၼ်ၼႆၶႃႈ။ More comfortable ဢေႃႈ comfortable, more comfortable, the most comfortable ၸိူင်ႉၼႆၶႃႈ။ မီးၼင်ႇၼႆၶႃႈ။ ဢေႃႈၶႃႈ ၶႃႈယင်းထၢမ်ၶေႃႈၶႃႈၼေႃႈ။ ဢၼ်တီႈဝႃႈ Y ႁႂ်ႈၵႂႃႇ ႁႂ်ႈသဵင်ပဵၼ် ႁႂ်ႈလၢႆႈပဵၼ် I လႄႈၵေႃႈ သႂ်ႇပၼ် ES ၼႆ EST ၼႆ ဢေႃႈ ER ၼႆ EST ၼၼ်ႉ Y ၼၼ်ႉ ႁဝ်းတေလႆႈဢွၼ်တၢင်း တူဝ်တၢင်းၼႃႈ Y ၼၼ်ႉ ႁဝ်းတေလႆႈတူၺ်းပၼ် vowel sound ဢွၵ်ႇမႃး consonant sound ယူႇၶႃႈ ၼႆၶႃႈ။ ၸင်ႇမၼ်းလူဝ်ႇတူၺ်းယူႇၶႃႈ ၼႆၶႃႈ။ ႁိုဝ်ဝႃႈ ႁဝ်းတိုၼ်းလူဝ်ႇလၢႆႈမၼ်း တီႈၵႃႈ ႁဝ်းလူဝ်ႇ မၼ်းလူဝ်ႇပဵၼ်ဝႃႈ consonant sound ၼႆ vowel sound ၼႆ။ ႁဝ်းလူဝ်ႇတူၺ်းၶႃႈ။ ႁဝ်းတိုၼ်းတေလႆႈ ဝႃႈၼႆ ႁဝ်းတိုၼ်းတေလႆႈလႅၵ်ႈလၢႆႈပဵၼ် I လႄႈ သႂ်ႇပၼ် ES လႄႈ သႂ်ႇပၼ် ES ၶႃႈ။ တွၼ်ႈတႃႇတေပဵၼ် comparative ယဝ်ႉၵေႃႈ တွၼ်ႈတႃႇတေပဵၼ် superlative ၼႆႉ ႁဝ်းတေလႆႈထႅမ်ပၼ် EST ယဝ်ႉၶႃႈ။ ဢေႃႈ မၼ်းၸႂ်ႈၶႃႈဝႃႈ တိုၼ်းတေလႆႈလၢႆႈဝႆႉၶႃႈ။ ဢေႃႈ။ ဢေႃႈ ၶႃႈ ယိၼ်းၸူမ်းၶႃႈ။